ယင်းႁႂ်ႈႁၼ်ငိုၼ်းၼမ်။ ဢၼ်မိူဝ်ႈၼႆႉ ပီႈၼၢင်းႁဝ်းၶႃႈ တီႈသဵင်ႈၵၢင်ၸႂ် ပီႈၼၢင်းႁဝ်းပဵၼ်ပေႃႈၶႃႈၼႆႉ။ ပေႃႈၼႆႉ ၸိုဝ်ႈဝႃႈၶႃႈ။ ဢေႃႈ လုင်းၽေႃးၵႃႉ လုင်းသေႃးသၢႆးၼႆႉၶႃႈၼေႃႈ။ ပေႃႈၼႆႉ ဢႃႇယုၵေႃႈၶႃႈ ၶဝ်ႈသမႃႇၶျိၵ်ႈၼႂ်းၶျူမ်းရူမ်းႁဝ်းၶႃႈမႃး 11 လိူၼ်ၵႂႃႇၶႃႈၼေႃႈ။ ၵဵင်းမႆႇၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပီႈၼၢင်းႁဝ်းၶႃႈ လႆႈမႃးႁပ်ႉၶိုၼ်းၼႆႉၶႃႈ ၵေႃႈၼႆႉ ၸူမ်းၶႃႈ။ ပေႃးဝႃႈ ငိုၼ်း 99,200 ၼႆႉ ၸွင်ႇမၼ်းၶႃႈ။ ယဝ်ႉၵေႃႈ ပီႈၼၢင်းၶႃႈ ၶႂ်ႈၽၢၵ်ႇ ပီႈၼွင်ႉ ယဝ်ႉၵေႃႈ ဢူၼ်ၼႃႈတၢင်းသၢႆသၢႆပၵၢၼ်ၼႆႉ ၵေႃႉလႂ်ၶႃႈၼႃႇ။ ၵေႃႉၼႆႉၶႃႈၼေႃႈ။ ၸူမ်းၶႃႈၼေႃႈ။ ၵေႃႉၼႆႉ ၶဝ်သမ်ၽၢတ်ႇ ၼပ်ႉပႆႇလႆႈ ၼပ်ႉလႆႈ ငိုၼ်းၼပ်ႉပႆႇၵေႃႈမႃး ဢဝ်ပႆဝၢင်းႁႂ်ႈၼပ်ႉလီလီ ႁႂ်ႈႁူဝ်ၼႃႈၸဝ်ႈပၼၼ်ႉၼပ်ႉၸွမ်း ႁူဝ်ၼႃႈသၢႆႁဝ်းၼပ်ႉၸွမ်း။ ၶႃႈဝႃႈၼႃႇ တႄႉပႆႇလႆႈၵိုတ်း။ လႆႈယဝ်ႉၶႃႈ ၵမ်းၼႆႉၶႃႈၼေႃႈ။ 99,200 ဝၢတ်ႇၼႆႉၶႃႈ။